ၼႂ်းၶူမ်းပရွၵ်ႉသႃႇၼႆႉၶႃႈၼႃႇ။ ပေႃးၶဝ်ႈမႃးၼႂ်းၶူမ်းပရွၵ်ႉသႃႇၼႆ ၶိုၼ်းၼဵၵ်းတူၺ်း ဢၼ်ပဵၼ် ဢၼ်သၢမ်ၸုတ်ႉတၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းတေလႆႈတူၺ်း ဢၼ်ၵႂၢမ်းၼႃႇ ၶဝ်ႈၼႂ်း youtube.com ၼႆႉၶႃႈၼေႃႈ။ ပေႃးၶဝ်ႈမႃးၼႂ်းၼႆႉ ႁဝ်းၶဝ်ႈမႃးၼႂ်း ယူႇထုပ်ႉၼႆႉ ႁဝ်းၶဝ်ႈမႃးၼဵၵ်းၼႂ်းသၢမ်ၸုတ်ႉၼႆႉၶႃႈၼေႃႈ။ ၼႂ်းသၢမ်ၸုတ်ႉၼႆႉ ၼႆႉၶႃႈၼႃႇ တႅတ်ႉသ်တွပ်ႉသၢႆႉ မႃးလွင်ႈယႂ်ႇၶႃႈၼႃႇ။ သႂ်ႇဝႆႉၼႆႉၶႃႈ သႂ်ႇဝႆႉ တႅတ်ႉသ်တွပ်ႉသၢႆႉ ၼႆႉၶႃႈၼႃႇ။ ပေႃးပႆႇလႆႈသႂ်ႇ ပေႃးပႆႇဢွၵ်ႇႁၢင်ႈဢမၢၼ်ႇၼႆႉၼႆ သႂ်ႇဝႆႉၶႃႈၼႃႇ။ ၵမ်းၼႆႉၼႆႉ ပေႃးႁဝ်းယဝ်ႉၼႆၵေႃႈ ပေႃးသႂ်ႇယဝ်ႉၼႆ ၶိုၼ်းၶဝ်ႈမႃးၶိုၼ်းတီႈၶႅပ်းႁၢင်ႈၶႃႈၼႃႇ။ ၵႃႈတီႈဢၼ်ပဵၼ်ၼႆႉ တၢင်းၼိူဝ်ၼႆႉၼႃႇ တီႈႁွႆးၶၼ်ၼဵၵ်း ၵႃႈတီႈဢၼ်ႁၢင်ႈပရူဝ်ႇၾၢႆႇၶွင်ၶဝ် မိူဝ်ႈၵႆႈၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶိုၼ်းမႃး ဢၼ်ၼဵၵ်းၶဝ်ႈတီႈဝႃႈ တီႈၼႆႈ ၶျႅၼ်ႇၼႄႇ ၸီႇယႃႇ ၼၼ်ႉၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၵေႃႈ ဢူဝ်ႇၶေႇ ဢၼ်တေမႃးၼၼ်ႉ တေမႃးၼၼ်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၶျႅၼ်ႇၼႄႇၵူႈ ၸႅၵ်ႉၸၢႆႉပဵၼ်သဵၼ်ႈယၢၼ်ႇၼႆၶႃႈၼေႃႈ။ ၼႆၶႃႈ ႁဝ်းၵေႃႈ မႃးမေးၵမ်းၶႃႈၼေႃႈ မႃးမေးၼႂ်းသတဵင်ႇၼႆၶႃႈၼႃႇ။ ဢူဝ်ႇၶေႇ ပႆၵမ်းၶႃႈၼေႃႈ။ ပေႃးဝႃႈႁဝ်းမေးသတဵင်ႇယဝ်ႉၼႆ ႁဝ်းတေလႆႈႁဵတ်းၸိူင်ႉလူင်းဝီႇတီႇဢူဝ်ႇၼႆ ၶႃႈတေၶိုၼ်း ဢၼ်ၼႆႉၵေႃႈ ၶလိပ်ႉဝီႇတီႇဢူဝ်ႇၼႆႉၵမ်းလဵဝ်ၶႃႈၼေႃႈ။ ပေႃးဝႃႈၼႆၵေႃႈ လႆႈဝႃႈ ပေႃးဝႃႈၵူႈၵေႃႉတူၺ်းၶလိပ်ႉဝီႇတီႇဢူဝ်ႇၼႆသုတ်းၵေႃႈ ဢူဝ်ႇၶေႇၶႃႈၼႃႇ။ မၼ်းဢူဝ်ႇၶေႇ မၼ်းမေႃမူတ်းၶႃႈၼေႃႈ။ ဢေႃႈ ၵေႃႈလူဝ်ႇတူၺ်းပၼ်လၢႆးလူင်းသင်ဢိတ်းဢွတ်း ဢၼ်ၼၼ်ႉၼႃႇၶႃႈၼႃႇ။ ဢူဝ်ႇၶေႇ ပေႃးယဝ်ႉၼႆၼႆ ပေႃးမႃးတီႈၼႆႈၼႆ ၼႆႉၶႃႈၼႃႇ ပုင်ႇၼႆႉၶႃႈၼႃႇ။ ႁဝ်းၶႂ်ႈသႂ်ႇၼႆၵေႃႈ ၼဵၵ်းတီႈဢၼ်ၼႆႉႁေၵေႃႈသႂ်ႇ ၼဵၵ်းႁေၵေႃႈသႂ်ႇၼႆၶႃႈၼေႃႈ။ ၼႆႉၶႃႈၼႃႇ ၼဵၵ်းႁေသႂ်ႇပုင်ႇတီႈႁဝ်းၶႂ်ႈသႂ်ႇၶႃႈၼေႃႈ။ တႄႉမၼ်းၵေႃႈလၢတ်ႈဝႆႉလူးၼႆ ဢၼ်ပဵၼ် မၼ်းတေလႆႈသႂ်ႇပုင်ႇတၢင်းၵႂၢင်ႈ 2048 ၼႆၶႃႈၼေႃႈ။ ၵေႃႈၶုၼ်း 1152 ၼႆၶႃႈၼႃႇ။ ႁဝ်းတေလႆႈသႂ်ႇပၼ်ႁႂ်ႈတၢင်းၵႂၢင်ႈ ၵႃႈၼႆႉ ၵႃႈၼၼ်ႉ ၵႃႈၼႆႉၼႆၵေႃႈ တႅမ်ႈဝႆႉၶႃႈၼႃႇ။ ပေႃးဝႃႈၽႂ်ပႆႇမေႃႁဵတ်းၼႆ ၶလိပ်ႉဝီႇတီႇဢူဝ်ႇၼႃႈ ၶႃႈတေၶိုၼ်းမႃးသွၼ်ပၼ်လၢႆးႁဵတ်းမၼ်း လၢႆးႁဵတ်းလူဝ်ႇၵူဝ်ႇၶွင်မၼ်း ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆ ဢၼ်ပဵၼ်တၢင်းတႂ်ႈၼၼ်ႉၼႆႉ ၸိုဝ်ႈႁဝ်းၶႂ်ႈသႂ်ႇလႆႈၼႆၵေႃႈ သႂ်ႇလႆႈၶႃႈၼႃႇ ၸိုဝ်ႈႁဝ်းၼၼ်ႉၶႃႈၼႃႇ။ ဢူဝ်ႇၶေႇ ၶႃႈတေဝႆႉဢၼ်ၼႆႉၵေႃႈၶႃႈၼႃႇ တေဝႆႉမိူၼ်ၼႆၶႃႈၼႃႇ။ ပေႃးၸိူင်ႉၼၼ်ၼႆ ၼႆႉၶႃႈၼႃႇ ဢၼ်ပဵၼ်တၢင်းတႂ်ႈ ဢၵျွင်းဢယႃႇၼၼ်ႉၼႆၵေႃႈ ႁဝ်းၶႂ်ႈတႅမ်ႈသႂ်ႇဝႆႉၸိူင်ႉႁိုဝ်ၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ ဢဝ်ၵမ်ႉၸႂ်ၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ႁဝ်းယႃႇပေတႅမ်ႈ ႁဝ်းယႃႇပေလႃႈလီႈႁဵတ်းလွင်ႈၵႂႃႇ ယႃႇပေ ယဝ်ႉၵေႃႈ ၸိူင်ႉႁိုဝ်ၼေႃႈ ယႃႇပေလႃႇပိူၼ်ႈၶႃႈၼႃႇ။ ပေႃးလူင်းဝီႇတီႇဢူဝ်ႇ ယႃႇပေလႃႇ ယႃႇပေၼၼ်ႉၶႃႈ။ ၶႃႈၶႂ်ႈပၼ်ၾၢင်ႉၵူႈၵေႃႉတႃႇသေႇၶႃႈၼႃႇ ဝႃႈယႃႇပေလႃႇၼႆၶႃႈၼႃႇ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆၶႃႈၼေႃႈ ဝီႇတီႇဢူဝ်ႇယႂ်ႇသႃႇၼေႃႈ ၼႆၶႃႈၼေႃႈ ဢၼ်ပဵၼ် ဝီႇတီႇဢူဝ်ႇယႂ်ႇသႃႇ တၢင်းတႂ်ႈၼႆၶႃႈၼေႃႈ ႁဝ်းၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ သႂ်ႇပၼ်ဢၼ်ၼႆႉ ဢၼ်ၼႆႉၶႃႈၼႃႇ BB ၼႆႉၵေႃႈ ဢူဝ်ႇၶေႇ သႂ်ႇဝႆႉၶႃႈၼႃႇ။ ဢူဝ်ႇၶေႇ ပေႃးသႂ်ႇယဝ်ႉၼႆ တေမႃးမိူၼ်ၼႆၶႃႈၼႃႇ။ ၼႆႉၵေႃႈ ၵႃႈၼႆႉၵေႃႈၶႃႈၼႃႇ ၵူႈၵေႃႉ ၵမ်းၼႆႉၼႆႉ ပေႃးႁဝ်းလူင်းပုင်ႇ ပေႃးႁဝ်းတေလူင်းဝီႇတီႇဢူဝ်ႇၼႆၶႃႈၼေႃႈ ပေႃးတေလူင်းဝီႇတီႇဢူဝ်ႇၼႆ ၵမ်းၶႃႈၼႃႇ ပေႃးသႂ်ႇယဝ်ႉမူတ်းၸိူင်ႉၼႆၵေႃႈ ဢူဝ်ႇၶေႇၶႃႈၼေႃႈ။ ဢေႃႈ ၵမ်းၶႃႈၼႃႇ လိုမ်းၵမ်းၶႃႈၼႃႇ။ ၵမ်းၼႆႉ ႁဝ်းတေလႆႈမႃးၶဵင်ႇ ၸွမ်းပႆလူင်းဝီႇတီႇဢူဝ်ႇၼႆၶႃႈၼေႃႈ။ ၶႃႈ မိူဝ်ႈၵႆႈၶႃႈလိုမ်းလၢတ်ႈၼႄၵူႈၵေႃႉၶႃႈၼႃႇ။ ၶဵင်ႇသတိင်ႇထႅင်ႈၵမ်း ၼႂ်းၶၢင်ႈမၢၵ်ႇလေႃႉတၢင်းတႂ်ႈၼႆႉၶႃႈၼႃႇ ဢၼ်မီးတၢင်းၸဵင်တၢင်းတႂ်ႈသုတ်းသုတ်းၼႆႉၶႃႈ။ ၼႆႉၶႃႈၼႃႇ တီႈဢၼ်ပဵၼ် ပွင်ႇမႃးသတိင်ႇမႃးၼႆႉၼေႃႈ ထွႆထွႆၼေႃႈၼႆႉ ပေႃးႁဝ်းမႃးတီႈၼႆႈၼႆႉၶႃႈၼေႃႈ မၼ်းတေမီးငူၺ်ႇၸေးမႃးၼႆႉၶႃႈၼႃႇ။ ႁဝ်းသႂ်ႇဝႆႉငိုၼ်းထႆးၵေႃႈလႆႈ ငိုၼ်းဢမေႇရိၵၢၼ်ႇၵေႃႈလႆႈ ပေႃးဢမ်ႇၸႂ်ႈမိူင်းမၢၼ်ႈၵေႃႈ ဢူဝ်ႇၶေႇၼႃႇၼေႃႈ။ ပေႃးဝႃႈ မိူၼ်ၸိူင်ႉႁဝ်းတေၶႂ်ႈထုၵ်ႇငိုၼ်းဢီႈသင်ယဝ်ႉ ပီႈၼွင်ႉႁဝ်းယူႇမိူင်းလႂ် ၸိူင်ႉၼႆ ပေႃးႁဝ်းတၢင်ႇဢမေႇရိၵၢၼ်ႇၵႄႈသဵၼ်ႈ ဢၼ်ၼႆႉၵေႃႈ လွင်ႈယႂ်ႇမိူၼ်ၵၼ်ၶႃႈၼႃႇ။ လူဝ်ႇလႆႈသႂ်ႇဝႆႉပၼ်ၼႃႇၶႃႈ။ ပေႃးယူႇမိူင်းထႆးၵေႃႈ သႂ်ႇဝႆႉ မိူင်းထႆးၼႆႉ လီတီႈသုတ်းၶႃႈၼေႃႈ။ မိူၼ်ၸိူင်ႉယူႇမိူင်းမၢၼ်ႈၼႆႉၵေႃႈ ႁဝ်းမီးပီႈၼွင်ႉမိူင်းထႆးဝႆႉ ၵူၼ်းတီႈတေႁပ်ႉငိုၼ်းႁဝ်းလႆႈ ၵူၼ်းတီႈႁဝ်းယုမ်ႇၸႂ်လႆႈၼႆၵေႃႈ သႂ်ႇဝႆႉမိူင်းထႆးၶႃႈၼႃႇ။ ပေႃးသႂ်ႇမိူင်းမၢၼ်ႈတႄႉ မၼ်းဢူဝ်ႇၶေႇလီၶႃႈၼေႃႈ။ တႄႉယူႇမိူင်းမၢၼ်ႈၼႆႉ ပိုတ်ႇၵေႃႈလႆႈၶႃႈၼေႃႈ။ ႁဝ်းၵေႃႈလူဝ်ႇလိူၵ်ႈ သႂ်ႇဝႆႉပၼ်ၵႃႈၼႆႉဝႆႉ။ ၵမ်းၼႆႉၼႆႉ ၶျႅၼ်ႇၼႄႇၼႆႉၶႃႈၼေႃႈ ၶဝ်ႈမႃးၼႂ်းၶျႅၼ်ႇၼႄႇ ဢၼ်ၼႆႉ ႁဝ်းယူႇဝႆႉမိူင်းလႂ်ၼႆၵေႃႈ သႂ်ႇဝႆႉမိူင်းၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈၼႆႉ ဢၼ်ၼႆႉၶႃႈၼႃႇ ပေႃးၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼေႃႈ။ ပေႃးၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ၵေႃႈ ဢၼ်ၼၼ်ႉတႄႉ ၶႃႈတေဢမ်ႇယၢဝ်းၶႃႈၼေႃႈ။ ၼႆႉၶႃႈၼႃႇ ၶႃႈဝႆႉမိူၼ်ၼႆၶႃႈ။ ၶဝ်ဢမ်ႇလႆႈယွႆႈၶႃႈၼေႃႈ ၶဝ်လႆႈ ဢူဝ်ႇၶေႇ။ ၶႃႈၼႃႈ ပေႃးဝႃႈၵူႈၵေႃႉၶႂ်ႈသႂ်ႇၸိုဝ်ႈၸိူင်ႉႁိုဝ်ၵေႃႈ ႁဝ်းၵေႃႈသႂ်ႇၵႂႃႇၵႃႈၼၼ်ႉၶႃႈၼႃႈ။ တႄႉဢၼ်ၼႆႉ မိၼ်လၢႆမူႇၼႆႉ သႂ်ႇဝႆႉဢမျႃးမိၼ်ၵမ်းလဵဝ်ၶႃႈၼႃႈ။ ဢၼ်လႂ်ၶႂ်ႈသႂ်ႇဝႆႉပၼ်ဢမျႃးမိၼ်တိၵ်းတိၵ်းၶႃႈၼႃႈ။ ၼင်ႇႁိုဝ်မၼ်းတေမီးၵူၼ်းမႃးႁၼ်ၼမ်ၶႃႈၼေႃႈ။ ဢူဝ်ႇၶေႇ ပေႃးသႂ်ႇယဝ်ႉၼႆၵေႃႈ ပေႃးသႂ်ႇယဝ်ႉၵေႃႈ ပေႃးၶႃႈၼေႃႈ ၵႃႈၼႆႉၶႃႈၼေႃႈ။ ပေႃးသႂ်ႇယဝ်ႉၵေႃႈ မၼ်းၵေႃႈလဵပ်ႈလွႆးၶႃႈၼႃႈ။ ပေႃးသႂ်ႇယဝ်ႉၵေႃႈ လူဝ်ႇၵဵပ်းဝႆႉၶႃႈၼေႃႈ။ ၵမ်းၼႆႉ ပေႃးတေလူင်းဝီႇတီႇဢူဝ်ႇၼႆႉ မၼ်းတေလႆႈၸိူင်ႉႁိုဝ်ၼႆ ၼဵၵ်းႁၢင်ႈတီႈဢၼ်ပဵၼ်ႁၢင်ႈဝီႇတီႇဢူဝ်ႇ တၢင်းလိူဝ်ၼႆႉၶႃႈၼႃႈ၊ တီႈမိုဝ်းၶႃႈၼဵၵ်းဝႆႉၼႆႉၶႃႈၼႃႈ။ ဢူဝ်ႇၶေႇ တီႈၼႆႈၶႃႈၼႃႈ၊ ဢၼ်ဝႃႈ ပျိုၵ်ႈလူၵ်ႈယႅၼ်ႇဝႆႉၼႆႉၶႃႈၼႃႈ၊ ႁၢင်ႈဢပွင်ႇ ႁၢင်ႈဝီႇတီႇဢူဝ်ႇၼႆႉၶႃႈၼႃႈ။ ဢၼ်ၼႆႉၶႃႈ ၵမ်းၼႆႉၼႆႉ ပေႃးၶႂ်ႈလူင်းဝီႇတီႇဢူဝ်ႇၼႆၵေႃႈ ႁဝ်းတူၺ်းၶႃႈၼေႃႈ ဝီႇတီႇဢူဝ်ႇ ဢပ်ႉလူတ်ႉတိၼ်ယႅၼ်ႇၼႆႉၶႃႈၼႃႈ၊ ၼႆႉၵေႃႈမီးၶႃႈၼႃႈ။ တေ ႁဝ်းလူဝ်ႇႁႂ်ႈလိူၵ်ႈၽၢႆႇႁႂ်ႈၵေႃႈသႂ်ႇၶႃႈၼေႃႈ။ တႄႉၵူႈၵေႃႉၶႃႈ ပေႃးဝႃႈႁဝ်းႁဵတ်းၼၼ်ၼႆၼႆႉ ၼၼ်ႉၶႃႈၼေႃႈ မၼ်းတေဢမ်ႇၶိုၼ်းမႄးတႅမ်ႈပၼ် တေဢမ်ႇၶိုၼ်းမႄးၶဵင်ႇပၼ်ႁဝ်းလႆႈၶိုၼ်းၶႃႈၼေႃႈ။ ၶဝ်တေၶိုၼ်းဢွၼ်ၵူႈၵေႃႉ မႃးလူတ်ႇဢွၵ်ႇ မႃးလူတ်ႇဢွၵ်ႇၼႃႈၶႃႈၼႃႈ။ လူတ်ႇဢွၵ်ႇ YouTube Studio ၼႆၶႃႈၼႃႈ၊ လူတ်ႇဢွၵ်ႇၼႂ်း Play Store ၼႆၶႃႈၼႃႈ။ YouTube Studio ၼႆၶႃႈၼေႃႈ။ ၼႆႉၶႃႈၼႃႈ၊ ၼႆႉၶႃႈၼႃႈ YouTube Studio ၼႆၶႃႈၼေႃႈ။ ၼႆႉၶႃႈ လူတ်ႇဢွၵ်ႇၶႃႈၼႃႈ။ ဢၼ်ၼႆႉၶႃႈၼႃႈ တူဝ်တၢင်းတႂ်ႈၼႆႉၶႃႈ တီႈဢၼ်ဝႃႈ ၼႆႉၶႃႈၼႃႈ။ တႄႉသုၼ်ႇတူဝ်ၶဝ်တႄႉ ၶဝ်လူတ်ႇဢွၵ်ႇဢဝ်ၶႃႈၼေႃႈ။ လူတ်ႇဢွၵ်ႇဝႆႉၼႆလႄႈ ၵမ်းၼႆႉ ၼႆႉၶႃႈၼႃႈ တူဝ်ၼႆႉၶႃႈၼႃႈ။ ၶဝ်ႈမႃးၼႂ်းၼႆႉၶႃႈၼႃႈ။ ပေႃးၶဝ်ႈမႃးၼႂ်းၼႆႉၼႆ တေမႃးမိူၼ်ၼႃႈၼႆႉၶႃႈၼေႃႈ။ ပေႃးဝႃႈၵူႈၵေႃႉပႆႇလႆႈၶဝ်ႈပၼ်ဢၵွၵ်းၼႆၵေႃႈ ၶဝ်ႈပၼ်ၼၼ်ႉၶႃႈၼႃႈ။ ၶဝ်လႆႈၶဝ်ႈဝႆႉပၼ်ၼေႃႈၼႆ ၶဝ်ႈဝႆႉၼၼ်ႉလႄႈ ၶဝ်ၵေႃႈတေမိူၼ်ၼႆၶႃႈၼေႃႈ။ တေမႃးၼႆၶႃႈ။ ၵမ်းၼႆႉၼႆ ပေႃးၶႂ်ႈလူင်းဝီႇတီႇဢူဝ်ႇၼႆ ၼဵၵ်းၶၢင်ႈဢပွင်ႇတၢင်းၼိူဝ်ၼႆႉၶႃႈၼႃႈ၊ ၼဵၵ်းၶၢင်ႈဢပွင်ႇတၢင်းၼိူဝ်ၼႃႈ။ ယဝ်ႉၵေႃႈၼႆ ႁဝ်းလူဝ်ႇလႆႈလိူၵ်ႈဝီႇတီႇဢူဝ်ႇၶႃႈၼေႃႈ။ ၶဝ်လႆႈတေလိူၵ်ႈၼႆၶႃႈၼႃႈ။ တေလိူၵ်ႈဢၼ်ၼႆႉၶႃႈ။ တေလိူၵ်ႈၶလိပ်ႉဝီႇတီႇဢူဝ်ႇမၢႆ 3 ၼႆႉၶႃႈၼႃႈ။ ၶဝ်တေလိူၵ်ႈဝႆႉပၼ်ၵူႈၵေႃႉၶႃႈၼႃႈ။ ၶဝ်ႁဵတ်းၼႄၵူႈၵေႃႉၼႃႈ၊ ၵူႈၵေႃႉတေႁူႉၶႃႈၼႃႈ။ ၼႆႉၶႃႈၼေႃႈ ႁဝ်းလူင်းဝီႇတီႇဢူဝ်ႇလွင်ႈႁဝ်းၼႆႉၶႃႈၼႃႈ။ ၼင်ႇႁိုဝ်တေမီးၵူၼ်းသူၼ်ၸႂ်ၶႃႈၼေႃႈ။ လဵၼ်ႈၵဵမ်း လႆႈလဵၼ်ႈၵဵမ်းႁႃငိုၼ်း ၼိူဝ် YouTube ၼႆၶႃႈၼေႃႈ။ ၶဝ်တေဝႃႈ ၼႆၶႃႈၼႃႈ လႆႈလဵၼ်ႈၵဵမ်းႁႃငိုၼ်း ၼိူဝ် YouTube ၼႆၶႃႈၼေႃႈ။ ပေႃးဝႃႈၼႆၵေႃႈ ၶဝ်တေသႂ်ႇဝႆႉ EP 3 ၼႆၶႃႈၼေႃႈ။ ယွၼ်ႉဝႃႈ ဢၼ်ၼႆႉပဵၼ်ပုၵ်ႈမၢႆ 3 တီႈၶဝ်လူင်းပၼ် တွၼ်ႈတႃႇလဵပ်ႈႁဵၼ်းၼိူဝ် YouTube ၼၼ်ႉၼႃႇ တွၼ်ႈတႃႇပၢင်သွၼ်ၼႆၶႃႈၼေႃႈ။ ၶဝ်ဢၼ်ၼႆႉၶိုၼ်းႁဵတ်းၼႄၶိုၼ်းၶႃႈၼႃႈ။ ပေႃးသႂ်ႇယဝ်ႉၼႆၵေႃႈ EP 3 ၼႆၵေႃႈ ႁဝ်းၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈထႅင်ႈၶႃႈၼေႃႈ။ ၶႃႈတေၶိုၼ်းတႅမ်ႈဝႃႈ ၼႆၶႃႈၼႃႈ လၢႆးၽူႈၶွင် YouTube ၼႆၵေႃႈ ပေႃးသႂ်ႇယဝ်ႉၸိူင်ႉၼႆၵေႃႈ ႁဝ်းၶႂ်ႈသႂ်ႇၸိူင်ႉႁိုဝ်ထႅင်ႈၵေႃႈလႆႈၶႃႈၼေႃႈ။ ၵေႃႈၼႆၶႃႈၼႃႈ ၶဝ်လႆႈ လၢႆးလဵၼ်ႈၵဵမ်းႁႃငိုၼ်းၼိူဝ် YouTube EP 3 လၢႆးၽူႈၶွင် YouTube ႁဵတ်းၼႆၶႃႈၼေႃႈ။ ၵေႃႈသႂ်ႇဝႆႉၼႆႁႄ ဢၼ်ၼႆႉၵေႃႈ ပေႃးၶႃႈၼႃႈ။ ဢၼ်ၼႆႉၵေႃႈ မိၼ်လၢႆမူးၼႆႉၵေႃႈ သႂ်ႇဝႆႉ ဢမျၢတ်ႈၸဵင်ႇၶၢဝ်းၼႆႉၶႃႈၼေႃႈ။ ဢမျၢတ်ႈမိၼ်ၼႆႉၵေႃႈ ႁဵတ်းၼႆဝႆႉၶႃႈၼႃႈ။ ဢူဝ်ႇၶေႇ ပေႃးသႂ်ႇယဝ်ႉၸိူင်ႉၼႆၵေႃႈၼႆႉ ဢသီႇသဵၼ်ႇထႅင်ႈတူဝ်ထႅင်ႈၼႆႉၵေႃႈ ဢၼ်ၼႆႉတႄႉ ပေႃးဝႃႈၵူႈၵေႃႉႁဵတ်းဝႆႉ ပပ်ႉပလိၵ်ႈၵေႃႈ ႁဵတ်းဝႆႉ ၶႂ်ႈသႂ်ႇၵေႃႈလႆႈ ၶႂ်ႈသႂ်ႇၵေႃႈလႆႈၶႃႈၼႃႈ။ တႄႉၶဝ်ႁဵတ်းဝႆႉပၢင်သွၼ်ၼႆႉ ၶဝ်တေသႂ်ႇဝႆႉ ပပ်ႉပလိၵ်ႈၼႆႉၶႃႈၼေႃႈ။ ဢူဝ်ႇၶေႇ ၶႃႈတေသႂ်ႇဝႆႉ ပၢႆးပလိၵ်ႈၼႆႉၶႃႈၼႃႇ။ ပေႃးၸိူင်ႉၼၼ်ၼႆ ၶႃႈတေလူင်းၶႃႈၼႃႇ။ ၶႃႈတေလူင်းၵေႃႈ လူဝ်ႇသႄႉတူဝ်ႈၼႆႉ တၢင်းၼိူဝ်ၼႆႉၶႃႈၼေႃႈ ဢၼ်လမ်လမ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇသႂ်ႇဝႆႉဝႃႈ ၵလေးမျႃႉတွတ်ႉမႃႇႁူၵ်းပႃႇၼႆၵေႃႈ ဢူဝ်ႇၶေႇ ဢူဝ်ႇၶေႇ ၵႃႈၼၼ်ႉၶႃႈၼႃႇ။ ဢူဝ်ႇၶေႇ မၼ်းတေဢပ်ႉလူတ်ႉ မၼ်းတေလႆႈပႂ်ႉၵွၼ်ႇၶႃႈၼေႃႈ တေလႆႈပႂ်ႉႁိုင်ႁိုင်ၼႆၵွၼ်ႇၶႃႈၼႃႇ။ ပေႃးၸိူင်ႉၼၼ်ၼႆ ပႂ်ႉၵမ်းၶႃႈၼေႃႈ ၶႃႈတေၶိုၼ်းမႃးၶိုၼ်းၶႃႈ။